မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ဢိင်ၼိူဝ်ၾူၼ်တူၵ်းၼမ်ႉထူမ်ႈ လၢႆလၢႆပိုၼ်ႉတီႈ တီႈၼႂ်းဢေးသျႃးသေၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ ႁဵင်ပၢႆယဝ်ႉၼႆၶႃႈ။ လႄႈ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆ ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ပီႈပီႈၼွင်ႉၼွင်ႉ ၸိူဝ်းဢၼ်ၺႃးၽေးၼမ်ႉထူမ်ႈႁေၵေႃႈ ငိုၼ်းၼႆႉ ၺႃးၼမ်ႉထူမ်ႈၵႂႃႇ မၼ်းၵွႆမၼ်းႁၢင်ႈၵႂႃႇၼႆၵေႃႈ ၵႂႃႇလႅၵ်ႈလၢႆႈတီႈပၢၼ်ႇဝႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈၼႃ။ ၼႆႉၵေႃႈ ၽေးသၽႃႇဝ တေလႆႈဝႃႈ ၶဝ်ႈမႃးလၢႆလၢႆပိုၼ်ႉတီႈ ႁၢဝ်ႈႁႅင်း ထိုင်တီႈမီးၵူၼ်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈမၼ်းၼႆႉ ႁဵင်ပၢႆယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်ၼမ်ႉထူမ်ႈ ႁၢဝ်ႈႁၢဝ်ႈႁႅင်းႁႅင်း လၢႆလၢႆပိုၼ်ႉတီႈ တီႈၼႂ်းၵုၼ်ၶဵဝ်ဢေးသျႃးႁေၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၼႆႉ ပဵၼ်ၵႂႃႇ 1000 ၵေႃႉယဝ်ႉၼႆၶႃႈ။ ဢၼ်ၺႃးႁႅင်းၼႃႇၼႆႉတႄႉၵေႃႈ တေပဵၼ်တီႈ ဢိၼ်ႇတူဝ်ႇၼီးသျႃး လႄႈတင်း သီလင်ႇၵႃႇၼႆၶႃႈဢေႃႈ။ လႆႈႁပ်ႉၽွၼ်းတုမ်ႉယွၼ်ႈ လူမ်းလႅင်ႉလူင်ပွၵ်ႈၵမ်းၼႆႉ တႄႉတႄႉဝႃႈဝႃႈၶႃႈ။ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်တင်းၼမ် ႁိူၼ်းယေးလႆႈလူႉၵွႆ ၵူၼ်းဢၼ်ၸဵပ်းၵေႃႈမီးတင်းၼမ် ၵူၼ်းဢၼ်ႁၢႆဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃ။ တၢင်းၾၢႆႇၽူႈမီးပုၼ်ႈၽွၼ်း တၢင်းၾၢႆႇသိုၵ်းၼႆႉၵေႃႈ လႆႈၶဝ်ႈၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်းယူႇၶိူဝ်းယႂ်း ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉပိူဝ်ႈဝႃႈ ၾူၼ်တူၵ်းၼၵ်းတူၵ်းၼမ် ၼႂ်းပွၵ်ႈၵမ်းၼႆႉၼႆႉ မိူၼ်ၸိူင်ႉၼင်ႇတီႈ သီလင်ႇၵႃႇ လႄႈ ပိုၼ်ႉတီႈၵမ်ႈပႃႈၼမ်ၶွင် ၼိူဝ်ၵုၼ်သုမတရႃး မိူင်းဢိၼ်ႇတူဝ်ႇၼီးသျႃး တၢင်းပွတ်းတွၼ်ႈ။ လိူဝ်သေၼၼ်ႉၵေႃႈ ဢၼ်ၺႃးၽေးၼမ်ႉထူမ်ႈၼႆႉ ပဵၼ်တၢင်းမိူင်းထႆးပွတ်းတွၼ်ႈတႂ်ႈ လႄႈ တၢင်းပွတ်းတွၼ်ႈၼိူဝ်ၶွင် မလေးသျႃးၼႆၶႃႈဢေႃႈ။ မိူဝ်ႈဝူင်ႈဝၢင်းတီႈပူၼ်ႉမႃးၼၼ်ႉၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း မၢင်ၸိူဝ်းၼႆႉၵေႃႈ လႆႈၵႂႃႇယူႇၼိူဝ်လင်ၶႃး ပိူဝ်ႈတႃႇတေပႂ်ႉယွၼ်းတၢင်းၸွႆႈထႅမ် ဝႃႈတၢင်းႁိူဝ်း ဝႃႈတၢင်းႁႄႇလီႇၶွပ်ႉတႃႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၵေႃႈပွင်ႇဝႃႈ ဢၼ်ၺႃးၼမ်ႉထူမ်ႈႁႅင်းၼႃႇ လၢႆလၢႆပိုၼ်ႉတီႈ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၵေႃႈ တေမီးယူႇလၢႆလၢႆမိူင်းၶႃႈၼေႃႈ မိူၼ်ၸိူင်ႉၼင်ႇဝႃႈၵႂႃႇ မိူဝ်ႈၵႆႈၼၼ်ႉယဝ်ႉ ႁဵတ်းၼႆၶႃႈဢေႃႈ။ ႁဝ်းမႃးတူၺ်းတီႈမိူင်းဢိၼ်ႇတူဝ်ႇၼီးသျႃးၶႃႈ ၼႆႉၵေႃႈယူႇတီႈ ၸိုဝ်ႈႁွင်ႉဝႃႈ ပရႃႇပူဝ်ႇဝူဝ်ႇ သူႇပဵၼ်ႇတူဝ်ႇ ပဵၼ်ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃးၶဝ်ၼႆႉၵေႃႈ လႆႈဢွၵ်ႇၶၢဝ်းတၢင်းလူင်းပိုၼ်ႉတီႈ တီႈၸႄႈတွၼ်ႈသုမတြႃးၼိူဝ် မိူဝ်ႈဝၼ်းၸၼ်တီႈပူၼ်ႉမႃးၼႆႉ ၶဝ်ၼႆႉၵေႃႈလၢတ်ႈဝႃႈ ဝူၼ်ႉဝႃႈ ငဝ်းလၢႆးဢၼ်ႁၢဝ်ႈၵႅမ်ႈလူင်ၼႆႉ တေၽၢၼ်ႇပူၼ်ႉၵႂႃႇယဝ်ႉ ႁဵတ်းၸိူင်ႉၼႆၼႃ။ ႁႅဝ်လႄႈ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်လမ်ႇလွင်ႈၼႃႇတႄႉၵေႃႈ ၶဝ်ၼႆႉၵေႃႈ တေၶတ်းၸႂ်ၸွႆႈထႅမ်ၸွႆႈလိူဝ်ပၼ် ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇ ပိုၼ်ႉတီႈမူႇဝၢၼ်ႈ တီႈဢၼ်သဵၼ်ႈတၢင်းသၢႆတၢင်းလူႉၵွႆဝႃႈသင်ဝႃႈၸိူဝ်းၼႆႉၵေႃႈ တေၶတ်းၸႂ်ၸွႆႈထႅမ်ၵႂႃႇၼႆၶႃႈဢေႃႈ။ မိူဝ်ႈလဵဝ်ၶႃႈၼႃ ယူႇတီႈၽူႈၼမ်းတီႈဢိၼ်ႇတူဝ်ႇၼႆႉၵေႃႈ ၺႃးလွင်ႈၶဵင်ႇတႃႉတင်းၼမ် ႁဵတ်းၸိူင်ႉၼႆၼႃ။ ယွၼ်ႉပိူဝ်ႈဝႃႈ လၢႆပႃႈလၢႆၾၢႆႇၼႆႉၼႆႉၵေႃႈ ၶႂ်ႈႁႂ်ႈၶဝ်ၼႆႉ ပိုၼ်ၽၢဝ်ႇငဝ်းလၢႆး ၶိုၵ်ႉၶၵ်ႉ ပိူဝ်ႈတႃႇႁႂ်ႈ ၽူႈမီးပုၼ်ႈၽွၼ်းၶဝ်ၼႆႉ တိူဝ်းၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်း ၵွပ်ႈပိူဝ်ႈဝႃႈ ၵူၼ်းမိူင်းၼႆႉ မၼ်းတိုၵ်ႉၶိုၵ်ႉႁႅင်းၼႃႇယဝ်ႉ။ ၼမ်ႉထူမ်ႈပွၵ်ႈၵမ်းၼႆႉၶႃႈၼႃ ဢဝ်ဢသၢၵ်ႈသၢႆၸႂ်ၵူၼ်းၵႂႃႇ တီႈဢေႇမၼ်းၼႆႉ 593 ၵေႃႉယဝ်ႉၼေႃႈ။ ဢၼ်ႁၢႆလၢႆဝႆႉၵေႃႈ မီးယူႇ 470 ပၢႆ ႁဵတ်းၸိူင်ႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ဢၼ်ပဵၼ်ၽူႈၼမ်းၶွင်ဢိၼ်ႇတူဝ်ႇၼႆႉသမ်ႉ ဢမ်ႇလႆႈႁဵၵ်ႈႁွင်ႉယွၼ်းတၢင်းၸွႆႈထႅမ် တီႈၸၢတ်ႈၸိုင်ႈလုမ်ႈၾႃႉ ဢမ်ႇၼၼ်ၵေႃႈ တီႈႁွင်ႉဝႃႈ တၢင်ႇဝၢၼ်ႈတၢင်ႇမိူင်း ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈသီလင်ႇၵႃႇၼႆႉၵေႃႈ ၺႃးႁႅင်းမိူၼ်ၵၼ်ၼႆၶႃႈ။ တီႈသီလင်ႇၵႃႇတႄႉၵေႃႈ ယူႇတီႈလူင်ပွင်ၸိုင်ႈၼႆႉၵေႃႈ လႆႈႁဵၵ်ႈႁွင်ႉယွၼ်းတၢင်းၸွႆႈထႅမ် တီႈၸၢတ်ႈၸိုင်ႈလုမ်ႈၾႃႉယဝ်ႉ။ ပေႃးယဝ်ႉၵေႃႈ ၸႂ်ႉႁႄႇလီႇၶွပ်ႉတႃႇဝႃႈ သိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆ ပိူဝ်ႈတႃႇၶဝ်ႈထိုင်ၼႂ်းပိုၼ်ႉတီႈ ၵူၼ်းဝၢၼ်ႈၵူၼ်းမိူင်းယူႇ ပိုၼ်ႉတီႈၵူၼ်းမိူင်း လႆႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၼၼ်ႉၼႆၶႃႈဢေႃႈ။ ဝၢႆးလင်သေ ၺႃးၼမ်ႉထူမ်ႈႁၢဝ်ႈႁႅင်း လိၼ်ၵူၼ်ႇလိၼ်ပင်း လႄႈၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တီႈသီလင်ႇၵႃႇ လၢတ်ႈမိူဝ်ႈဝႃးၼေႃႈ မိူဝ်ႈဝၼ်းၸၼ်တီႈပူၼ်ႉမႃးၼႆႉဝႃႈ ဢိင်ၼိူဝ်ၽေးသၽႃႇဝလူင်ႁၢဝ်ႈႁႅင်း ၼႂ်းပွၵ်ႈၵမ်းၼႆႉႁေ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 355 ၵေႃႉ ဢၼ်ႁၢႆလၢႆဝႆႉ မီးယူႇ 366 ၵေႃႉၼႆၶႃႈ။ လႄႈ ၼမ်ႉထူမ်ႈတီႈၼႂ်းဝဵင်းၵူဝ်ႇလမ်ႇပူဝ်ႇၼႆႉၵေႃႈ ၽိူမ်ႉသုင်ၶိုၼ်ႈ တေလႆႈဝႃႈ သုင်ႁႅင်းၼႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼႆ။ ႁႅဝ်လႄႈၼႆ ႁဵတ်းႁႂ်ႈဢၼ်ပဵၼ်ႁိူၼ်းယေး ပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းယူႇ မိူၼ်ၼင်ႇသႅင်ႇႁၢၼ်ႉဝႃႈ ပႃးၸဵမ်ႁွင်ႈၵၢၼ်မၢင်တီႈ လႄႈၸိူဝ်းၼႆႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇ UNICEF ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ ဢိင်ၼိူဝ်ၽေးသၽႃႇဝလူင် ဢၼ်လႆႈၵိူတ်ႇၶိုၼ်ႈပဵၼ်ၼႂ်းပွၵ်ႈၵမ်းၼႆႉ ၵၢၼ်ၶဝ်ႈထိုင်ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉၵေႃႈ မၼ်းၵေႃႈသမ်ႉယၢပ်ႇၼႆႉၼႃႇ သဵၼ်ႈတၢင်းသၢႆတၢင်းဝႃႈ ၶူဝ်ဝႃႈ ၸိူင်ႉၼႆ လၢႆတီႈလၢႆတၢင်းၵေႃႈ လႆႈလူႉလႆႈၵွႆၵႂႃႇၼႆၶႃႈ။ လႄႈ လွင်ႈတိတ်းတေႃႇၵပ်းသိုပ်ႇၵေႃႈ သမ်ႉယၢပ်ႇထႅင်ႈ မိူၼ်ၸိူင်ႉၼင်ႇဝႃႈ သိုပ်ႇၾူၼ်းၵေႃႈဢမ်ႇလႆႈ ၾႆးၾႃႉၵေႃႈၶၢတ်ႇ ႁဵတ်းၼႆၼႃႇ။ မၢင်တီႈၼႆႉၵေႃႈ ထိုင်ၶၼ်ႈတီႈဢမ်ႇမီးၼမ်ႉၵိၼ် ၼမ်ႉၸႂ်ႉ ႁဵတ်းၸိူင်ႉၼႆၶႃႈ။ ႁဵတ်းႁႂ်ႈၵူၼ်းဢၼ်ၺႃးၽေးၼႆႉ ယူႇဝႆႉတီႈၼႂ်းငဝ်းလၢႆး တီႈဢၼ်လီမႆႈၸႂ်ၼႃႇယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်တီႈသီလင်ႇၵႃႇၼၼ်ႉၶႃႈၼႃႇၼေႃႈ။ ၼွၵ်ႈလိူဝ်သေၼၼ်ႉၶႃႈၼေႃႈ ၵေႃႈယင်းလၢတ်ႈထႅင်ႈဝႃႈ မိူဝ်ႈလဵဝ်ၼႆႉ ယူႇတီႈ UN ၼႆႉၵေႃႈ ႁၢင်ႈႁႅၼ်းပိူဝ်ႈတႃႇတေဢဝ်ၼမ်ႉၼႆႉၶႃႈၼႃႇ ၵႂႃႇပၼ်ၵူၼ်းပၢႆႈၽေးတီႈၼႂ်းသီလင်ႇၵႃႇ ႁဵတ်းၸိူင်ႉၼႆၶႃႈ။ ၶဝ်ၼႆႉၵေႃႈ ၶတ်းၸႂ်ၵပ်းသိုပ်ႇၵပ်းသၢၼ်တင်းလၢႆပႃႈလၢႆၾၢႆႇၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ် ပႃးၸဵမ်လွင်ႈပၢႆးယူႇလီၼႆႉ ပေႃးဝႃႈမၼ်းၺႃးၽေးၸိူင်ႉၼႆႁႅင်းၼႃႇယဝ်ႉၼႆၶႃႈၼေႃႈ မၼ်းၵေႃႈသမ်ႉၸၢင်ႈႁဵတ်းႁႂ်ႈယေႃးၵႃႇတၢင်းပဵၼ်ၼႆႉ သမ်ႉမႃးၽႄႈထႅင်ႈ ႁဵတ်းၼႆၶႃႈၼႃႇ။ ဢေႃႈ ဢၼ်ၼႆႉၶဝ်ၼႆႉၵေႃႈ လႆႈၵပ်းသၢၼ်တင်းလၢႆပႃႈလၢႆၾၢႆႇ ပိူဝ်ႈတႃႇႁပ်ႉမိုဝ်းၼႂ်းတွၼ်ႈၼႆႉပႃးၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းငဝ်းလၢႆးတီႈၼႂ်းမိူင်းထႆးၶႃႈ ၸွမ်းၼင်ႇတီႈႁွင်ႈၵၢၼ်ၶၢဝ်ႇ Channel News Asia ၼႆၶႃႈ လႆႈပိုၼ်ၽၢဝ်ႇ လၢတ်ႈဝႃႈ တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ၼႆႉ ဢိင်ၼိူဝ်ၾူၼ်တူၵ်းႁၢဝ်ႈႁႅင်း ၼမ်ႉထူမ်ႈႁၢဝ်ႈႁႅင်း တီႈၼႂ်းမိူင်းထႆးပွတ်းတွၼ်ႈတႂ်ႈသေဢေႃႈၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 176 ၵေႃႉၼႆၶႃႈဢေႃႈ။ တီႈမႃးလေးသျႃးသမ်ႉ ၾူၼ်တူၵ်းၼၵ်းလႄႈ ၼမ်ႉထူမ်ႈႁႅင်းမိူၼ်ၵၼ်ၶႃႈ။ တီႈမႃးလေးသျႃးသမ်ႉ မီးၵူၼ်းလူႉသဵင်ႈၵႂႃႇသွင်ၵေႃႉဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈဢေႃႈ။ ၶႅပ်းႁၢင်ႈၵမ်ႈၼမ် တီႈဢၼ်ပီႈၼွင်ႉၶႃႈလႆႈႁၼ်ၼႆႉတႄႉၵေႃႈ ပဵၼ်တီႈ ပိူင်ပဵၼ်တီႈၼႂ်းမိူင်းထႆးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽေးသၽႃႇဝၵေႃႈ ၸိူင်ႉၼင်ႇဝႃႈၼေႃႈ မၼ်းလီၵူဝ်ၼႃႇယဝ်ႉၼႆဢေႃႈ ပၢၼ်မိူဝ်ႈလဵဝ်ၼႆႉ။ ၵမ်းၼႆႉႁဝ်းသမ်ႉမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ။ ယူႇတီႈပၢၼ်မိူင်းထႆးၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပိူဝ်ႈတႃႇတေပဵၼ်ၵၢၼ်ၸွႆႈထႅမ်ၵူၼ်းထူပ်းၽေးၼမ်ႉသေၵေႃႈ လႆႈဢွၵ်ႇၶေႃႈသင်ႇႁႂ်ႈပၢၼ်ယေးငိုၼ်းၼႆႉ ႁပ်ႉလႅၵ်ႈငိုၼ်းဢၼ်တီႈမၼ်းၺႃးၼမ်ႉ မၼ်းၵွႆၵႂႃႇလႆႈၸိူဝ်းၼႆႉၵူႈဝၼ်းၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ၼႆႉ ယူႇတီႈပၢၼ်ယေးငိုၼ်းၸၢတ်ႈၸိုင်ႈမိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁႂ်ႈပၢၼ်ဢွမ်သိၼ်လႄႈတင်းပၢၼ်ၽႃႇၼိတ်ႉၼႆၶႃႈၼေႃႈ ၼႂ်းပိုၼ်ႉတီႈဢၼ်ႁူပ်ႉထူပ်းၺႃးၽေးၼမ်ႉထူမ်ႈၼၼ်ႉၼႆ ပိုတ်ႇလႅၵ်ႈပၼ်ငိုၼ်း ၵူၼ်းဝၢၼ်ႈၵူၼ်းမိူင်း ၵူႈဝၼ်း ၼႂ်းလိူၼ်ထူၼ်ႈ 12 ၼႆႉၶႃႈၼႃႇ ၼႂ်းလိူၼ်တီႇသႅမ်ႇပႃႇ လိူၼ်ထၼ်းဝႃးၶူမ်းၼႆႉၼႆၶႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ဢမ်ႇလႆႈပိုတ်ႇၵူႈဝၼ်းၼၼ်ႉၶႃႈၼႃႇၼေႃႈ ၵူၺ်းပိုတ်ႇဝၼ်းပုတ်ႉၵူၺ်းၼႆၶႃႈ။ မိူဝ်ႈလဵဝ်တႄႉၵေႃႈ ပိုတ်ႇပၼ်ၵူႈဝၼ်းယဝ်ႉ ပိူဝ်ႈတႃႇတေၸွႆႈထႅမ် ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ မိူၼ်ၼင်ႇဝႃႈ ငိုၼ်းၼႆႉမၼ်းယမ်းၼမ်ႉ မၼ်းၵွႆၵႂႃႇ မၼ်းၵူဝ်ႈၵႂႃႇ မၼ်းၵူဝ်ႈၵူမ်ႇၵူဝ်ႈလိၼ်လႄႈ ၸိူဝ်းၼႆႉၼႆၶႃႈၼႃႇ ၵေႃႈဢဝ်ၵႂႃႇလႅၵ်ႈလႆႈတီႈပၢၼ်ထၼႃးၶၢၼ်း လႆႈၵူႈဝၼ်းၼႆၶႃႈ။ ဢေႃႈ ၸွမ်းၼင်ႇၶၢဝ်းယၢမ်းႁဵတ်းၵၢၼ်ၶွင်ပၢၼ်ၼၼ်ႉ ဝႃႈႁဵတ်းၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီၶႃႈၼႃႇ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈမွင်မွၵ်ႇၵၼ်ၵႂႃႇၶႃႈၼႃႇ။ ပိုၼ်ႉတီႈဢၼ်ၺႃးၽေးၼမ်ႉထူမ်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆ ၵေႃႈဝူၼ်ႉဝႃႈ မၼ်းၵေႃႈလႅပ်ႈတေမီးပႃးပီႈၼွင်ႉႁႅင်းၵၢၼ်ႁဝ်းၶႃႈ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႂ်းပွၵ်ႈၵမ်းၼႆႉၼၼ်ႉၼႃႇၼေႃႈ။ ငိုၼ်းတီႈဢၼ်မၼ်းယမ်းၵႂႃႇ မၼ်းၵွႆ မၼ်းၵူဝ်ႈ မၼ်းၵိူဝ်ၵႂႃႇၼႆၵေႃႈ ၵႂႃႇလႅၵ်ႈၵႂႃႇပဵၼ်လႆႈတီႈပၢၼ်ၼႆၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။